မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ ၼႂ်းဝၼ်းထီႉ 17 လိူၼ်ထီႉ 11 ပီၵလဵတ်ႈ 2019 ၶႃႈ။ ၶိုၼ်းၼႆႉၼေႃႈ ၶၢဝ်းယၢမ်း 10 မူင်းပၢႆ 5 ၼႃးထီးၼေႃႈ ၼႂ်းမိူင်းၸိုင်ႈထႆး ၵေႃႈမႃးႁူပ်ႉမႃးၺႃးၵၼ်ၼႆႉ တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ မီးၶၢဝ်းယၢမ်းတူဝ်ႈတၼ်းၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်ထႅင်ႈၼႆႉၼေႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ တၢင်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ၵေႃႈဢမ်ႇပႆႇၼိမ်သဝ်း ပဵၼ်ပၢင်တိုၵ်းယူႇၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ တီႈၼိုင်ႈယဝ်ႉၵေႃႈတီႈၼိုင်ႈၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၵေႃႉၵူႈၵူၼ်း လူဝ်ႇလႆႈဢွၼ်ၵၼ်ၼႆႉၼေႃႈ မႃးတူင်ႉတိုၼ်ႇ ၵၢၼ်မိူင်းၵၢၼ်သိုၵ်းၵၼ် ၵႂႃႇၸွမ်းၵၼ်ၼႆႉၼေႃႈ။ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၵေႃႉၵူႈၵူၼ်း လူဝ်ႇလႆႈဢွၼ်ၵၼ်ၼႆႉၼေႃႈ မႃးတူင်ႉတိုၼ်ႇ ၵၢၼ်မိူင်း ၵၢၼ်သိုၵ်းၵၼ်ၵႂႃႇၼႆႉၼေႃႈ ၵူႈၵေႃႉၵူႈၵူၼ်း။ ႁဝ်းၶႃႈ ယႃႇပေပႂ်ႉၶိင်ႇပႂ်ႉယၢမ်း ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆႉၼေႃႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ ပီၼိုင်ႈယဝ်ႉၵေႃႈပီၼိုင်ႈၼႆႉၼေႃႈ။ တူၺ်းၼင်ႇပီ 2019 ၼႆႉၼႆႉၵေႃႈ တေမူတ်းသဵင်ႈၵႂႃႇယဝ်ႉၼႆႉၼေႃႈ။ ထႅင်ႈလိူၼ်သွင်လိူၼ်ၼႆႉၼေႃႈ ပီ 2020 ၵေႃႈတေၶဝ်ႈမႃးယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်း ၶႂ်ႈယွၼ်းၼႆႉၼေႃႈ ပုၵ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တူင်ႉတိုၼ်ႇ ၵၢၼ်မိူင်းၵၢၼ်သိုၵ်းၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်း ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆးလႄႈ ယူႇၼႂ်းမိူင်းၸိုင်ႈထႆး ယူႇဝႆႉၵူႈဝၢၼ်ႈၵူႈမိူင်းၼႆႉၼေႃႈ လႆႈဢွၼ်ၵၼ်တူင်ႉတိုၼ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ် ၵူႈၵေႃႉၵူႈၵူၼ်းၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ဢဝ်ၶေႃႈၶၢဝ်ႇၶေႃႈထီႉၼိုင်ႈၼႆႉၶႃႈ မႃးတူၺ်း ၸုမ်းယိပ်းၵွင်ႈၵၢင်ႇၼႆႉၼေႃႈ ယိုဝ်းမၢၵ်ႇလူင်ၼႆႉၼေႃႈ ၶဝ်ႈၼႂ်းဝၢၼ်ႈၶိူဝ်းၼိမ် ပွၵ်ႉ 9 ဝဵင်းလႃႈသဵဝ်ႈၼႆႉၼေႃႈ။ ဢေႃႈၶႃႈ ၶဝ်ႈမႃးလဵပ်ႈႁဵၼ်းၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ ၼႆႉၵေႃႈ ဢဝ်ၶၢဝ်ႇမႃးတီႈဝႅပ်ႉသၢႆႉၶွင်တႆးလၢဝ်းလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ မၢၵ်ႇလူင်တူၵ်းသႂ်ႇၼႂ်းဝၢၼ်ႈၶိူဝ်းၼိမ် ပွၵ်ႉ 9 ဝဵင်းလႃႈသဵဝ်ႈၼႆႉၼေႃႈ။ မိူဝ်ႈၼႆႉဝၼ်းထီႉ 10 မိူဝ်ႈဝႃးၼႆႉၼေႃႈ ဝၼ်းထီႉ 16 လိူၼ်ထီႉ 11 2019 ၶႃႈ ၶၢဝ်းယၢမ်း 10 မူင်း 25 မိၼိတ်ႉၼၼ်ႉၼႆႉၼေႃႈ မီးၸုမ်းယိပ်းၵွင်ႈၵၢင်ႇ ယိုဝ်းမၢၵ်ႇလူင်ၶဝ်ႈၵႂႃႇၼႂ်းဝၢၼ်ႈၶိူဝ်းၼိမ် ပွၵ်ႉ 9 ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဝႃႈၼႆၼႆႉၼေႃႈ။ မၢၵ်ႇလူင် ဢၼ်ၸုမ်းယိပ်းၵွင်ႈၵၢင်ႇ ပိုတ်းယိုဝ်းၶဝ်ႈၵႂႃႇၼႂ်းပွၵ်ႉ 9 ၼႆႉ လႆႈတႅၵ်ႇၵႂႃႇၼိူဝ်သဵၼ်ႈတၢင်းၽႄ မၢႆ 8 လႄႈ ယွမ်ႇလိၼ်မၢႆ 3 ၼႆႉၼေႃႈ လႆႈတႅၵ်ႇၵႂႃႇသွင်လုၵ်ႈၼႆႉၼေႃႈ။ ထႅင်ႈလုၵ်ႈၼိုင်ႈတႄႉ တူၵ်းသႂ်ႇတီႈၼႂ်းသဵၼ်ႈတၢင်းမၢႆ 4 မၢၵ်ႇဢမ်ႇတႅၵ်ႇသေၼႆႉၼေႃႈ။ ၽၢႆႇသိုၵ်းမၢၼ်ႈ တိုၵ်ႉဢိုတ်းသဵၼ်ႈတၢင်း ၽၢႆႇသိုၵ်းမၢၼ်ႈ တိုၵ်ႉဢိုတ်းသဵၼ်ႈတႃႈသၢႆတၢင်းဝႆႉၼႆႉၼေႃႈ ဢမ်ႇပၼ်ၵူၼ်းမိူင်းၵႂႃႇၼိူဝ်သဵၼ်ႈတၢင်းၼႆႉၼႆယဝ်ႉၼႆႉၼေႃႈ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈၼေႃႈ ၸုမ်းယိပ်းၵွင်ႈၵၢင်ႇ ၶဝ်ယူႇတီႈၼိူဝ်လွႆထၢင်သၢႆးၼေႃႈ ဢၼ်မီးၼႃႈတၢင်းတူၵ်းဝၢၼ်ႈၶိူဝ်းၼိမ်သေ ပိုတ်းယိုဝ်းမၢၵ်ႇလူင်ၶဝ်ႈၵႂႃႇၼႂ်းဝၢၼ်ႈ လႆႈတူၵ်းသႂ်ႇႁိူၼ်းယေး လူတ်ႉၵႃးလႆႈလူႉၵွႆၵမ်ႈၽွင်ႈလႄႈ မီးၵူၼ်းလႆႈႁပ်ႉမၢတ်ႇၸဵပ်း ၼိုင်ႈၵေႃႉ ၸိုဝ်ႈ တေႃႇသၢၼ်ဝိၼ်း ဢႃႇယု 48 ပီ။ ယင်းသိုပ်ႇလၢတ်ႈထႅင်ႈဝႃႈ မၢၵ်ႇလူင်ဢၼ်ၸုမ်းယိပ်းၵွင်ႈၵၢင်ႇ ပိုတ်းယိုဝ်းတူၵ်းသႂ်ႇၼႂ်းပွၵ်ႉ 9 ၼႆႉ လၢပ်ႈတေ ၶႂ်ႈပိုတ်းယိုဝ်း ၶဝ်ႈၵႂႃႇၸူးၼႂ်းတပ်ႉမၢၼ်ႈ 626 ၵူၺ်းၵႃႈ တပ်ႉသိုၵ်းမၢၼ်ႈသမ်ႉ ယူႇတိတ်းၸပ်းၵၼ်တင်းဝၢၼ်ႈၶိူဝ်းၼိမ်လႄႈ မၢၵ်ႇလူင်ၸင်ႇလႆႈတူၵ်းသႂ်ႇၼႂ်းဝၢၼ်ႈသေ ဢွင်ႈတီႈၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၼႆႉၼေႃႈ ပိုတ်းယိုဝ်းမၢၵ်ႇလူင်ၼႆႉ သမ်ႉပိုတ်းယိုဝ်းမႃး ပိုတ်းယိုဝ်းပႃးၼႆႉၼေႃႈ ဝၢင်းႁိူဝ်းမိၼ်လႃႈသဵဝ်ႈၼၼ်ႉလႄႈ သၢႆၵၢၼ်မိၼ်ၵေႃႈ တေပိၵ်ႉဢိုတ်းဝႆႉၸူဝ်ႈၶၢဝ်းၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇမိူဝ်ႈဝႃးၼႆႉၼေႃႈ။ ၸုမ်းယိပ်းၵွင်ႈၵၢင်ႇၼႆႉၼေႃႈ ၸၢဝ်းၶိူဝ်း လႆႈပိုတ်းယိုဝ်းမၢၵ်ႇလူင်ၼႆႉၼေႃႈ ၶဝ်ႈၵႂႃႇတီႈၼႂ်းဝၢၼ်ႈၶိူဝ်းၼိမ် ပွၵ်ႉ 9 ဝဵင်းလႃႈသဵဝ်ႈၼႆႉၼေႃႈ မၢၵ်ႇလူင်ၼႆႉ တူၵ်းသႂ်ႇႁိူၼ်းယေး တူၵ်းသႂ်ႇလူတ်ႉၵႃး ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း လႆႈႁပ်ႉမၢတ်ႇၸဵပ်းၵႂႃႇၼိုင်ႈၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ တၢင်းယိူင်းဢၢၼ်းၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတႄႉၵေႃႈ တေဢမ်ႇၶႂ်ႈယိုဝ်းသႂ်ႇႁိူၼ်း ဢမ်ႇၶႂ်ႈယိုဝ်းသႂ်ႇၵႃး ပေႃႈမႄႈၵူၼ်းမိူင်းသေတႃႉၼႆႉၼေႃႈ ၵူၺ်းၵႃႈ ယိူင်းဢၢၼ်းၶဝ်တႄႉ ဝူၼ်ႉဝႃႈတေယိုဝ်းသႂ်ႇတပ်ႉသိုၵ်းမၢၼ်ႈၼႆႉၼေႃႈ ၵူၺ်းၵႃႈ မၼ်းသမ်ႉဢမ်ႇၵႂႃႇတူၵ်းသႂ်ႇတီႈၼႂ်းတပ်ႉသိုၵ်းမၢၼ်ႈၼႆႉၼေႃႈ ၵူၺ်းၵႃႈသမ်ႉမႃးတူၵ်းသႂ်ႇၼႆႉၼေႃႈ ႁိူၼ်းယေးလႄႈလူတ်ႉၵႃး ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းယူႇၼႂ်းပိုၼ်ႉတီႈၼႂ်းဝၢၼ်ႈၶိူဝ်းၼိမ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း ယူႇဝႆႉၼႂ်းၵႄႈၵၢင်ၼႆႉၼေႃႈ ပၢင် ၼႂ်းၵႄႈၵၢင် သိုၵ်းၸၢဝ်းၶိူဝ်းလႄႈ သိုၵ်းလူင်ပွင်ၸိုင်ႈၼႆႉၼေႃႈ ဢၼ်ၼႆႉၵေႃႈ လူဝ်ႇလႆႈၵၼ် လူဝ်ႇလႆႈယူႇၵၼ်ၼႆႉၼေႃႈ ယၢင်ႇမီးသတိ ဝီႇရိယတႄႉတႄႉၼႆႉၼေႃႈ ၵွပ်ႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆႉ ယူႇဝႆႉၼႂ်းၵႄႈၵၢင် တပ်ႉသိုၵ်းလူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းၸၢဝ်းၶိူဝ်း မီးဝႆႉယူႇလၢႆမူႇ ယဝ်ႉၵေႃႈလၢႆၸုမ်းၼႆႉၼေႃႈ တီႈၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၼႆႉ လူဝ်ႇလႆႈၾၢင်ႉတူဝ်ဝႆႉယူႇ ၵူႈၶိင်ႇ ၵူႈၶၢဝ်း ၵူႈယၢမ်းၼႆႉၼေႃႈ ၵွပ်ႈဝႃႈ ႁဝ်းၶႃႈယူႇဝႆႉၼႂ်းၵႄႈၵၢင် သိုၵ်းၸၢဝ်းၶိူဝ်းလႄႈ သိုၵ်းလူင်ပွင်ၸိုင်ႈၼႆႉၼေႃႈ ဢၼ်ၼႆႉၶႃႈ လူဝ်ႇလႆႈယူႇၵၼ်ယၢင်ႇမီးသတိ ဝီႇရိယၼႆႉၼေႃႈ ဝီႇရိယပႄႉၵၢမ်ႇၼႆႉၼေႃႈ သင်ဝႃႈ ႁဝ်းၶႃႈ ယူႇၵၼ်ဝႆႉ ယၢင်ႇမီးသတိ ဝီႇရိယၼႆႉၵေႃႈ မၼ်းတေလီတေႃႇတူဝ်ႁဝ်း တေႁႂ်ႈႁဝ်းၶႃႈ လွတ်ႈၽေးၶဵၼ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၼႂ်းၶၢဝ်းတၢင်းၼႆႉၼေႃႈ ပူၼ်ႉမႃး မိူဝ်ႈဢႃးတိတ်ႉပူၼ်ႉမႃးၼၼ်ႉၼႆႉ တေလႆႈႁၼ်ဝႃႈ သိုၵ်းမၢၼ်ႈထူဝ်းသိုၵ်း ၶဝ်ႈထိူၼ်ႇၼႆႉၼေႃႈ သွၵ်ႈတဝ်ႁႃ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းၼိုင်ႈယဝ်ႉၸုမ်းၼိုင်ႈၼႆႉၼေႃႈ ဢမ်ႇဝႃႈတေပဵၼ် ပၢင်တိုၵ်းတီႈ ၸႄႈဝဵင်းၵျွၵ်ႉမႄး ဢမ်ႇဝႃႈပဵၼ်ပၢင်တိုၵ်းတီႈ ၸႄႈဝဵင်းၵူတ်ႉၶၢႆၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈ ပဵၼ်ပၢင်တိုၵ်းၵၼ်တင်း သိုၵ်းလွႆတဢၢင်း TNLA တီႈဝဵင်းၵျွၵ်ႉမႄးၵေႃႈပဵၼ်ၼႆႉၼေႃႈ ပဵၼ်ပၢင်တိုၵ်းၵၼ်တီႈ ၸႄႈဝဵင်းၵူတ်ႉၶၢႆၼၼ်ႉၵေႃႈၼႆႉ မီးပေႃႈမႄႈၵူၼ်းမိူင်း လႆႈႁပ်ႉမၢတ်ႇၸဵပ်းၵႂႃႇၼိုင်ႈၵေႃႉမိူၼ်ၵၼ်ၼႆႉၼေႃႈ။ ယဝ်ႉၵေႃႈ ထိုင်မႃးမိူဝ်ႈဝႃးၼႆႉၼႆႉၼေႃႈ သမ်ႉပဵၼ်ပၢင်တိုၵ်းၵၼ်ထႅင်ႈ တီႈဝဵင်းလႃႈသဵဝ်ႈၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃးလၢႆဝၼ်းၼၼ်ႉၵေႃႈ ပဵၼ်ပၢင်တိုၵ်းၵၼ်ထႅင်ႈ တီႈဝဵင်းသီႇပေႃႉၼႆႉၼေႃႈ ၵေႃႈတေလႆႈႁၼ်ဝႃႈ ၼိုင်ႈဝၼ်းၵႂႃႇၼိုင်ႈတီႈၼႆႉၼေႃႈ သိုၵ်းမၢၼ်ႈၶဝ်ထူဝ်းသိုၵ်း သွၵ်ႈတဝ်ႁႃၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းၼိုင်ႈယဝ်ႉၸုမ်းၼိုင်ႈၼႆႉၼေႃႈ ၵႂႃႇတီႈၼိုင်ႈယဝ်ႉၵေႃႈတီႈၼိုင်ႈ ဝၼ်းၼိုင်ႈယဝ်ႉၵေႃႈဝၼ်းၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ သွၵ်ႈတဝ်ႁႃ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇဝႃႈတေပဵၼ် တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆးၼႆႉၼေႃႈ SSPP ပႃႇတီႇမႂ်ႇသုင်ၸိုင်ႈတႆး ၶူဝ်းၶဵဝ်ဝၢၼ်ႈႁႆး ဢမ်ႇဝႃႈတေပဵၼ်ၼႆႉၼေႃႈ သိုၵ်းလွႆတဢၢင်း TNLA ၼႆႉၼေႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ထူဝ်းၼႃႈသိုၵ်း ၶဝ်ႈၵႂႃႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ သေလႄႈၼႆႉၵေႃႈ သွၵ်ႈတဝ်ႁႃၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ပဵၼ်ပၢင်တိုၵ်းၵၼ်ယူႇ ၵူႈမိုဝ်ႉၵူႈဝၼ်း။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်းၼႆႉၼေႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼႆႉ လႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ ၵွပ်ႈဝႃႈ ၵုမ်ႇပၢႆႈပၢင်တိုၵ်းၵူၺ်းၼႆႉၼေႃႈ ဢမ်ႇဝႃႈၶိင်ႇႁဵတ်းသူၼ်ႁဵတ်းၼႃး မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ဝႆႉ ၶိင်ႇပၢတ်ႇၶဝ်ႈပၢတ်ႇၼမ်ႉၼႆႉၼေႃႈ ၵွပ်ႈၼၼ်လႄႈ သမ်ႉမႃး လႆႈပၢႆႈၽေးသိုၵ်းသိူဝ်ၼႆႉၼေႃႈ တေဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်း။ ပၢႆႈၵႂႃႇတီႈၼိုင်ႈယဝ်ႉတီႈၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ လီလႆႈမႆႈၸႂ်ၸွမ်းတႄႉတႄႉၼႆႉၼေႃႈ။ တႃႇပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ပွတ်းၸၢၼ်းတႄႉၵေႃႈ ဢမ်ႇပေႃးၶႂ်ႈသုၵ်ႉယုင်ႈဢူၼ်ၵႃးသင်ၼႆႉၵေႃႈဝႃႈ သိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ ဢမ်ႇမီးၼမ်ၼႆႉၼေႃႈ၊ ဢမ်ႇမီးၼမ်ပဵင်းပွတ်းႁွင်ႇၼႆႉၼေႃႈ။ ၵေႃႈဝႃႈ ပွတ်းႁွင်ႇပွတ်းၸၢၼ်းၼႆႉ ပိူင်ႈၵၼ်ဝႆႉၼႆႉၼေႃႈ။ ပွတ်းႁွင်ႇၼႆႉၼႆႉ မၼ်းမီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မီးဝႆႉလၢႆမူႇ ယဝ်ႉၵေႃႈလၢႆၸုမ်းၼႆႉၼေႃႈ၊ လႆႈဝႃႈၼမ်တႄႉတႄႉၼႆႉၼေႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ၵေႃႈ ၶႂ်ႈယွၼ်းတုၵ်းသူၼ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁႂ်ႈဢွၼ်ၵၼ်ၼႆႉၼေႃႈ မႃးၽွမ်ႉႁူမ်ႈၵၼ်ၼႆႉၼေႃႈ လွင်ႈၵၢၼ်ဝၢၼ်ႈမိူင်းလႄႈ ၵၢၼ်မိူင်းလႄႈ ၵၢၼ်သိုၵ်းၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႆႈဢွၼ်ၵၼ်ၼႆႉၼေႃႈ ပၢႆႈမႃးယူႇဝႆႉၼႂ်းမိူင်းထႆး ပီႈၼွင်ႉတႆးႁဝ်းၶႃႈ တင်းၼမ်ၼႆႉၵေႃႈ တေပွင်ႇၸႂ်လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ယူႇၼႆႉၼေႃႈ။ ၵူၺ်းၵႃႈ တိုၵ်ႉမီးယူႇၵမ်ႈၽွင်ႈၼႆႉၼေႃႈ ပီႈၼွင်ႉတႆး ႁူဝ်ၸႂ်မၢၼ်ႈၼႆႉၼေႃႈ ႁူဝ်ၸႂ်မၢၼ်ႈၸိူင်ႉႁိုဝ်ၼႆႉ ပဵၼ်ၵူၼ်းတႆးမိူၼ်ၵၼ်ၼႆႉၼေႃႈ သမ်ႉမႃးသႄႉမႃးၼႄ မႃးဝႃႈ ၸုမ်းၼိုင်ႈယဝ်ႉၸုမ်းၼိုင်ႈၼႆႉၼေႃႈ ၵေႃႉၼိုင်ႈယဝ်ႉၵေႃႈၵေႃႉၼိုင်ႈၼေႃႈ ၵေႃႈသႄႉၵေႃႉၼၼ်ႉ ၵေႃႈဝႃႈၵေႃႉၼႆႉၼႆႉၼေႃႈ။ ဢၼ်ၼႆႉၶႃႈ ပိူၼ်ႈႁွင်ႉ ပီႈၼွင်ႉတႆး ႁူဝ်ၸႂ်မၢၼ်ႈၼႆႉၼေႃႈ။ ႁဵတ်းသင်လႄႈဝႃႈ ႁူဝ်ၸႂ်မၢၼ်ႈၼႆႉ သင်ဝႃႈႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ် လူဝ်ႇလႆႈမႃးပၼ်ႁႅင်းၵၼ်ၼႆႉၼေႃႈ ၼင်ႇႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပေႃးတေလႆႈႁူပွင်ႇတႃလႅင်း ပေႃးတေၶိုတ်းတၼ်းၸၢဝ်းၶိူဝ်းပိူၼ်ႈၵႂႃႇၼၼ်ႉၼႆႉ ႁဝ်းၶႃႈ လူဝ်ႇလႆႈမႃးပၼ်ႁႅင်းၵၼ်ၼႆႉၼေႃႈ။ ဢမ်ႇၸႂ်ႈဝႃႈ မႃးသႄႉမႃးၼႄၵၼ်ၼႆႉၼေႃႈ မႃးဝႃႈၵေႃႉၼိုင်ႈယဝ်ႉၵေႃႉၼိုင်ႈ ၸုမ်းၼိုင်ႈယဝ်ႉၵေႃႈၸုမ်းၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ပီႈၼွင်ႉတႆး ႁူဝ်ၸႂ်မၢၼ်ႈၼႆႉၼေႃႈ ဢမ်ႇၸႂ်ႈႁူဝ်ၸႂ်တႆး ဢမ်ႇႁၵ်ႉၸိူဝ်ႉၶိူဝ်းတႆး ဢမ်ႇႁၵ်ႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼႆႉၼေႃႈ။ တူဝ်ပဵၼ်တႆး တႄႇၸႂ်ပဵၼ်မၢၼ်ႈၼႆႉၼေႃႈ။ သင်ဝႃႈ ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ႁၵ်ႉၶိူဝ်းတႆးၼၼ်ႉၼႆႉ တေမႃးသႄႉမႃးၼႄ မႃးလႃႇ မႃးဝႃႈၵၼ်ယူႇၶႃႈႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်တႄႉတႄႉၼႆႉၼေႃႈ ပီႈၼွင်ႉတႆး တီႈဢၼ်ၵႂႃႇသႄႉၼႄပိူၼ်ႈ တၢင်းၼိုင်ႈယဝ်ႉတၢင်းၼိုင်ႈၼႆႉၼေႃႈ ၵေႃႉၼိုင်ႈယဝ်ႉၵေႃႉၼိုင်ႈ ဝႃႈပိူၼ်ႈၸိူင်ႉၼၼ်ၸိူင်ႉၼႆၼႆႉၼေႃႈ။ သင်ဝႃႈႁဝ်းၶႃႈပဵၼ်ၵူၼ်းတႆးၼႆၼႆႉ ႁဝ်းၶႃႈလူဝ်ႇလႆႈပၼ်ႁႅင်းၵၼ်ၼႆႉၼေႃႈ ၼင်ႇႁိုဝ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပေႃးတေမီးတၢင်းႁူႉၼမ် တၢင်းႁၼ်ၵႂၢင်ႈၼႆႉၼေႃႈ မီးတၢင်းႁူႉၼမ်ၼမ်ၼႆႉၼေႃႈ ႁဝ်းၶႃႈပၼ်တၢင်းႁၼ်ထိုင်ၵၼ်လႆႈၼႆႉၼေႃႈ။ ၵူၺ်းၵႃႈ ယႃႇပေမႃးလႃႇမႃးဝႃႈၵၼ်ၸိူင်ႉၼႆၼႆႉၼေႃႈ ၵေႃႈႁၼ်ဝႆႉတင်းၼမ်ၼႆႉၼေႃႈ။ ၵမ်းၵႂႃႇလႃႇၵေႃႉၼၼ်ႉ ၵမ်းၵႂႃႇလႃႇၵေႃႉၼႆႉၼႆႉၼေႃႈ ဢၼ်ၼႆႉၵေႃႈ ဢမ်ႇလီပဵၼ်ၼႆႉၼေႃႈ။ သင်ဝႃႈႁဝ်းၶႃႈပဵၼ် မီးၸႂ်ႁၵ်ႉၸိူဝ်ႉၸၢတ်ႈၼႆႉၼေႃႈ ဝၢၼ်ႈမိူင်း ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼႆႉၼေႃႈ ႁဝ်းၶႃႈဝူၼ်ႉဝႃႈပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆႉၼေႃႈ မႃးတူၵ်းယူႇၼႂ်းမိူင်းၸိုင်ႈထႆး ပၢႆႈမႃးယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ၵူၺ်းၵႃႈ သမ်ႉပႆႇႁူႉတူဝ်ၸဝ်ႈၵဝ်ႇသေလႄႈၼႆႉ တိုၵ်ႉမႃးသႄႉၵေႃႉၼၼ်ႉဝႃႈၵေႃႉၼႆႉၼႆႉၼေႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ မၼ်းမီးၵူၼ်းၸိူင်ႉၼႆယူႇတႄႉတႄႉၼႆႉၼေႃႈ မိူဝ်ႈလဵဝ်ၼႆႉၼႃႇ ၵူၺ်းၵႃႈ မၼ်းၵေႃႈမီးၼမ်ၼင်ႇၵဝ်ႇၼႆႉၼေႃႈ တေမီးပဵၼ်မၢင်ၵေႃႉမၢင်ၵူၼ်းၵူၺ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵမ်ႈၽွင်ႈတင်းၼမ်တႄႉၵေႃႈ တေပဵၼ်ၵူၼ်းလီ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းလႄႈၸိူဝ်ႉၶိူဝ်းၼႆႉၼေႃႈ ၵူၺ်းၵႃႈတိုၵ်ႉမီးပီႈၼွင်ႉတႆးၶႃႈ ပီႈၼွင်ႉတႆး ႁူဝ်ၸႂ်မၢၼ်ႈၼႆႉၼေႃႈ ၵေႃႈတိုၵ်ႉမီးဝႆႉယူႇ ပဵၼ်မၢင်ၵေႃႉမၢင်ၵူၼ်းၵူၺ်းၼင်ႇၵဝ်ႇၼႆႉၼေႃႈ ဢၼ်ၼႆႉၵေႃႈဢမ်ႇလႆႈဝႃႈ ၵူၼ်းတင်းၼမ်ၼႆႉၼေႃႈ ပဵၼ်ၵူၼ်း ပဵၼ်မၢင်ၵေႃႉမၢင်ၵူၼ်းၵူၺ်းၼႆႉၼေႃႈ တီႈဢၼ်ၵႆႉၵႂႃႇလႃႇပိူၼ်ႈတၢင်းၼိုင်ႈယဝ်ႉၵေႃႈတၢင်းၼိုင်ႈ ၵေႃႉၼိုင်ႈယဝ်ႉၵေႃႈၵေႃႉၼိုင်ႈၼႆႉၼေႃႈ ၵႂႃႇသႄႉပိူၼ်ႈ ၵေႃႉၼၼ်ႉၵေႃႉၼႆႉၼႆႉၼေႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၼႆႉၼေႃႈ မႂ်ႇသုင်ၶႃႈ။